ၶဵင်ႇဢၼ်တေႃႇၸူဝ်ႈ ပေႃးဝႃႈလိူၼ်သၢမ် သမ်ႉဝႃႈဢမ်ႇလီထၢမ် မေးဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၶိူင်ႈလုၵ်ႈယိင်း ၽႂ်လွင်ႈ ၸင်ႇဝႃႈ ပေႃးၵႂႃႇထၢၼ်ႈလိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ် မွင်းဢဝ်ပႆတၼ်းႁူမ်ႈၶိူင်ႈလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢၼ်ႈလိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၢၼ်ႇဢူၼ်ႈၼူၼ်း ၶႂၢင်ဢိူဝ်ႈ ပီႈၼၢၼ်ႇဢူၼ်ႈၼူၼ်း သႂ်တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢၼ်ႈလိူၼ်ႁူၵ်း သမ်ႉဝႃႈၼမ်ႉတႃတူၵ်းဢမ်ႇၶၢတ်ႇ၊ ပေႃးၵႂႃႇထၢၼ်ႈလိူၼ်ၸဵတ်း သမ်ႉဝႃႈႁဵတ်းသင်ဢမ်ႇဢွင်ႇ၊ ပေႃးၵႂႃႇထၢၼ်ႈလိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆး ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉ တႅၼ်းၼိူဝ်ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉတႄႉ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢၼ်ႈလိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပေႃးလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူဝ်းဢၢင်ႈ ၵႂႃႇထၢမ် မေးမၼ်းပိူင်ပုင် ပုၵ်ႉထၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ဢိူဝ်ႈၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ႁႃပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ။ သၢႆၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ တွင်းထွမ်ႇတီႈၶမ်းဝၼ်းၵႃး မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႇတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင်ဢိူဝ်ႈ မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူဝ်ႈ ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႇ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႈ ယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးၸူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ် ၼင်ႇၵဝ်ႇလူင်ၸဝ်ႈဝႃႈ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း သီႇသၢၵ်ႇ ၵူၼ်းႁဝ်းလူဝ်ႇလႆႈမီး ၶဵတ်ႇတႃႇသီႇပႃး ၸႃႉတွၼ်းၼႃႈ မႃးတၢၼ်ႇပီၶမ်ႈဝၼ်းၵႃး ၸွင်ႇဝႃႈ သီႇသၢၵ်ႇၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉတၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃး ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇၼႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈ ထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ မၼ်းသိတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃး မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆၽူႈတီႈလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇၶႃႈ။ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်း ၼႂ်းဝၢၵ်ႇၸဵမ်ၺႃႇတီႈ ပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၵူႈဢွၼ်ႇတွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႉလႆႈၶျႃႉသူ ယၢင်ႇပၼ်ပႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ သင်ဝႆႉပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းဝႃႈ သင်တေယႃႇ ၵူၼ်းၸၢႆးၼႆႉ ၵူၼ်းၼမ်ႉသင်သီႈလူင်ၼေႃႈ ၵူင်ဝူင်ႇပိူဝ်ႈသူပ်းထၢၼ်ႇ ပေႃးၵူင် ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႁၸုၼ်ငၢၼ်းၼႆႉ မဵဝ်းၽယွင်တႃႉၶႃလၢႆး ၽယွင်ၽႃႉလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႉသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းသူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႉသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃးတၵႃႇ ၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႉသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ဢၼ်လႂ်လီၶႂ်ႈတၢပ်ႈ ၵၢၼ်ယၢပ်ႇဢမ်ႇၶႂ်ႈႁဵတ်း ဢွင်ႇဢႅင်ဢမ်ႇလႆႈၵိၼ် ၶိၼ်ၸႂ်ဢမ်ႇလႆႈၼႃႈ ဢုၼ်ႇၽႆးဢမ်ႇမိူၼ်ဢုၼ်ႇၽႃႈ ဢုၼ်ႇပႃႇၼႃႈဢမ်ႇဢုၼ်ႇပႃႇလင် ဢုၼ်ႇၽႃႈဢမ်ႇမိူၼ်ဢုၼ်ႇၽႆး ဢုၼ်ႇၶၼ်ဢုၼ်ႇဝႆႈ ဢမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်းၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တေဢမ်ႇလႆႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ပီႈၼွင်ႉတႆးၼႆလႄႈ လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈၼႄႇၼွင်ႉၼွင်ႉ လႄႈ ပီႈလုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵၢမ်ႇလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵတ်ႉတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ PANKAO ၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ပႃး တၢင်းလႅင်း ၾဵတ်ႉပုၵ်ႉ တႆးထႆး 198 ပဵၼ်ၽႃႇသႃႇဢင်းၵိတ်ႉၼေႃႈ။ တႆး TAI ထႆး THAI ယဝ်ႉၵေႃႈ ၼင်ႇပၢတ်ႈဢင်းၵိတ်ႉ 198 ဢၼ်ၼၼ်ႉ တႆးထႆး 198 တၢင်းၾဵတ်ႉပုၵ်ႉ။ ပေႃးပဵၼ်တၢင်းယူႇထုပ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ မိူၼ်ၼင်ႇၵၼ်ၶႃႈ။ ႁႂ်ႈထွမ်ႇယိၼ်းလႆႈ ၵူႈဝၢၼ်ႈၵူႈမိူင်းၼေႃႈ။ PA ဢၼ်ၼႆႉၶႃႈ ပၢၼ်ၵဝ်ႇ PANKAO ၼေႃႈ။ ၸွမ်းၼဵၵ်းတိတ်းတၢမ်းလႄႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ။ မေႃၼပ်ႉယမ်ၵူဝ်းၵႂၢႆႇ ယုမ်ႇယမ်ၵူဝ်းၵႂၢႆႇ တေႃႇပေႃႈတေႃႇမႄႈ တေႃႇၽူႈယႂ်ႇ ၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ဢွၼ်ႁူဝ်ထူဝ်းတၢင်း ပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ႁႂ်ႈၸိုၼ်ႈသႃႇ ႁႂ်ႈသႃႇယႃႇသိူဝ်းၸႂ် ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပဵၼ်ၵူၼ်းမိူၵ်ႈၵူၼ်းလိူမ်ႈ ႁိုင်ၵိူင်ႇၼႂ်းၶေႃႈပိၼ်ႇၸႃႇ သီႇလႁႃႈပႃး တၢင်းၶဵဝ်ၸႃႉ ဢမ်ႇလႆႈပိူင်ၵိူင်ႇၼႂ်းမၢႆမီႈဝၢၼ်ႈမိူင်း တၢင်းႁိူဝ်ႈႁိူင်းပိူင်းသႂ် ဢဝ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢဝ်ပရိယတ်ႉတိသႃႇသၼႃႇ ဢွၼ်ႁူဝ်ထူဝ်းတၢင်း ၵျၢင်ႉလီၵမ်လီ ပႃႇရမီႇ ႁဵတ်းႁၢင်ႈသၢင်ႈပွင် ၵျၢင်ႉၵမ်ၼပ်ႉယမ် တီႈမၼ်းၸိုဝ်ႈၸႂ်ႈ တေႃႇၸူဝ်ႈၵဝ်ႇၵဝ်ႇ ပတိပတ်ႉတိသႃႇသၼႃႇ ၵျၢင်ႉၵမ်ၼပ်ႉယမ် ပဵၼ်ပုၼ်ႈၽွၼ်းလီ တေႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းလႄႈ ၼႃႈဝၢၼ်ႈၼႃႈမိူင်း တႃႇတီႈတေၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇတူဝ်ႈတၼ်းၵႂႃႇၼႃႈ လႆႈယူႇၼႂ်းၵႄႈၵၢင် တၢင်းပတိဝေႇတသႃႇသၼႃႇ တၢင်းတဵတ်ႈယဵၼ် လႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈ ဢဝ်တၢင်းႁၵ်ႉတၢင်းပႅင်း မဵတ်ႉတႃႇဢီးလူ သေဝႆႉၼႂ်းၵႄႈၵၢင် တၢင်းႁၵ်ႉတီႈမီးတေႃႇၵၼ်သေလႄႈ ယူႇၸွမ်းၵၼ်လႆႈၵႂႃႇ ဝၼ်းတႃႇမိူဝ်းၼႃႈ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၶႃႈ ၸူမ်းသိူဝ်းၸွမ်း ၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်လႄႈ မွင်ၵေႃႉ လႆႈႁူဝ်ႁဵင် ပေႃႈၸေးလေး ပုၵ်ႈၸေႃႇမႃးတိုၵ်ႉလႆႈ 2 လိူၼ်ၵူၺ်းၶႃႈ။ မွင်ၵေႃႉလႆႈႁူဝ်သွင် မွင်ၵေႃႉလႆႈႁူဝ်သႅၼ် ပႅၼ်ႇၵႂႃႇပႅၼ်ႇမႃးလႆႈႁူဝ်လၢၼ်ႉ။ ၸၢတ်ႈၼႆႉတင်းၸၢတ်ႈ ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ပေႃးဢမ်ႇၶဝ်ႈပၢင်တေႃႇပၢင်လွင်း မေႃၸူႉတုမ်ပွင်လေႃး တင်းၽူဝ်တင်းမေး ဢဝ်တၢင်းႁၵ်ႉတၢင်းပႅင်း မဵတ်ႉတႃႇယူႇလူၺ်ႈၵၼ် ဢမ်ႇသိူင်ႇသိမ်းၵိ ဢမ်ႇသိူင်ႇဢမ်ႇသိမ်းၵိၼ်တေႃႇၵၼ်ယဝ်ႉ မီးတၢင်းသိုဝ်ႈယူဝ်းတေႃႇၵၼ်ယဝ်ႉ ပၢၼ်ၼႆႉၵေႃႈ ဢမ်ႇလႆႈပဵၼ်ၵူၼ်းၽၢၼ်ဢဝ်ဢႃႈ။ ပေႃးမေႃႁဵတ်းႁၢင်ႈသၢင်ႈပွင် ပီႈၼွင်ႉႁဝ်းၶႃႈ ပေႃးဢမ်ႇဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်းၼႆၵေႃႈ ၸၢတ်ႈၼႆႉတင်းၸၢတ်ႈ ပၢၼ်ၼႆႉတင်းပၢၼ်ၵေႃႈ ဢမ်ႇလႆႈတုၵ်ႉၶယၢပ်ႇၵိၼ်ယဝ်ႉ။ ၵူၺ်းၼႃႇ ပေႃးဢမ်ႇမေႃၵႅတ်ႇလႅၼ် လေႃးၽ တေႃးသ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇၵေႃႈ ၵႃႈႁိုဝ်ၵေႃႈဢမ်ႇပေႃး ၵိလေႇသႃႇၶွင်ၵူၼ်း လေႃးၽၶွင်ၵူၼ်း မၼ်းယင်ႇတိုၵ်းလႆႈ။ ၵူၺ်းၼႃႇဝႃႈ ပေႃးႁဝ်းတေယင်ႇၼမ်ႉယင်ႇသၢႆး ႁဝ်းပေႃးတင်းယင်ႇလႆႈ ဝႃႈမၼ်းတိုၼ်ႈမၼ်းလိုၵ်ႉတၢၼ်ႇလႂ်။ ၵူၺ်းၼႃႇဝႃႈ တၼ်ႇႁႃႇၶွင်ၵူၼ်း ၵိလေႇသႃႇၶွင်ၵူၼ်း လေႃးၽၶွင်ၵူၼ်း မၼ်းတေမႃးယင်ႇတူၺ်း မိူၼ်ၼင်ႇႁဝ်းတေယင်ႇၼမ်ႉယင်ႇသၢႆး မၼ်းလႆႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈ မေႃၶိုင်ပွင်ၶႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တီႈပီႈၼွင်ႉႁဝ်းၶႃႈ လႆႈၶတ်းၸႂ်ၵျိူဝ်းၸႃး လိူၵ်ႈယွႆႈတူၺ်းႁၼ်တၢင်းၵျၢင်ႉလီၵမ်လီ လႆႈလိူၵ်ႈယွႆႈတူၺ်းႁၼ်လွင်ႈၵျၢင်ႉၵမ်ၼပ်ႉယမ် လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆး ၵူႈလိူၼ်လိူၼ် ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တေႃႇပေႃးႁၢၼ်ႉလႆႈမႃး လႆႈပဵၼ်သြႃႇလီသြႃႇမျၢတ်ႈ တပႄးလီတပႄးမျၢတ်ႈ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈၵမ်ႉထွၵ်ႈတေႃႇသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ လႆႈမဵတ်ႉတႃႇဢီးလူတေႃႇလုၵ်ႈလၢၼ် လႆႈႁဵၼ်းလိၵ်ႈႁဵၼ်းလၢႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵၼ် ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ပုၵ်ႈၸေႃႇၵူဝ်းၵႂၢႆႇမႃး လႆႈ 6 လိူၼ် ပေႃႈၸေးလေး ႁဝ်းတေလႆႈ 8 ပီ ပီၼႃႈ ပေႃႈၸေးလေး ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈၼႃႈ။ ပၢႆပေႃးၸိူဝ်းၸႃႉ ၵႃႉဢွင်ႇၶၢႆမၢၼ် ပၢႆပေႃးၸိူဝ်းၸႃႉ လႆႈႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ လႆႈႁူပ်ႉထူပ်းၺႃးၽူဝ်တီႈလီ မေးတီႈလီ ၼႃႈႁိူၼ်းတႃယေးတီႈလီ လႆႈႁူပ်ႉထူပ်းထိုၵ်ႇၺႃး ၸူႉႁၵ်ႉၵေႃႉပႅင်းတီႈလီလီ လႆႈႁူပ်ႉထူပ်းၺႃးလုၵ်ႈလၢင်းတီႈလီလီ ဢမ်ႇပၼ်တၢင်းၶီတၢင်းယၢပ်ႇၸႂ် တေႃႇပေႃႈတေႃႇမႄႈ။ ပၢႆပေႃးၸိူဝ်းၸႃႉ လႆႈႁွမ်သိမ်းငိုၼ်းၶမ်းၵၼ်ယဝ်ႉ။ မွင်ၵေႃႉ မိူဝ်ႈပူၼ်ႉမႃး ဢမ်ႇပႆႇလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ၶတ်းၸႂ်ႁွမ်သိမ်းငိုၼ်းၶမ်းတၢၼ်ႇလႂ် ဢမ်ႇလႆႈႁေပွၵ်ႈ ပေႃႈၸေးလေး သိုဝ်ႉၶမ်းၵၢင်ၼႂ် ဝၢႆးဝၼ်းမႃး လႆႈၶၢႆဝႃႈ ၼၼ်ႉၼေႃႈ။ မိူဝ်ႈပူၼ်ႉမႃး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈလဵဝ်ၵေႃႈ ဢူဝ်း မွင်ၵေႃႉၵေႃႈ လႆႈပဵၼ်ႁူႉၵႃႈလၢႆသိပ်းၵျၢပ်ႈ ၵေႃႈပဵၼ်ပုၼ်ႈၽွၼ်းလီဢေႃႈ။ ၸူမ်းသိူဝ်းၸွမ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၵူႈတီႈၵူႈတၢင်းၶႃႈ။ ပေႃးတေလၢတ်ႈဝႃႈ တၢင်းၼၼ်ႉလႆႈၵႃႈၼႆႉ တၢင်းၼႆႉလႆႈၵႃႈၼၼ်ႉ မွင်ၵေႃႉၵေႃႈ မိူၼ်ၼင်ႇဝႃႈ မိူဝ်ႈတူၵ်းယၢပ်ႇတူၵ်းၽၢၼ် တူၵ်းယၢပ်ႇတူၵ်းၵိၼ်းၼႆႉ ဢလူဝ်းလူဝ်းလူဝ်း ႁူဝ်း တေၼပ်ႉယမ်ၵၼ်ပဵၼ်ပီႈပဵၼ်ၼွင်ႉ ၽႂ်ဢမ်ႇၶႂ်ႈယၵ်ႉတူၺ်းၼႃႈႁဝ်းဢႃႈ တွႆႇသၢႆမၢႆၽူင်းႁႃ ပေႃးဢမ်ႇၶႂ်ႈဢုပ်ႇၸွမ်းႁဝ်းဢႃႈ လဵပ်ႈၵႂႃႇတၢင်းႁိူၼ်းပိူၼ်ႈ ပိူၼ်ႈတၢင်းၵွင်လင်ပႅတ်ႈ ၸႃႉၸိူဝ်းၼႆႉလူး။ ပေႃးတေလၢတ်ႈၵႂႃႇ ပီႈၸၢႆးၶမ်း ပေႃႈလုင်းဢွင်ႇ လႆႈၵႃႈၼၼ်ႉၵႃႈၼႆႉ ဢလူဝ်း ၶႅၵ်ႇၼႆႉၵိုၼ်းၼႃႇၶႃႈ မီးငိုၼ်းမီးၶမ်းမႃးယဝ်ႉ ပတ်ႉ ဢူဝ်းလူဝ်းလူဝ်း ၵူၼ်းႁဝ်းၼႆႉ ပီႈၼွင်ႉမၼ်းလိူင်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းသိူဝ်းၸွမ်းၶႃႈ ပီႈၼွင်ႉမိူင်းၽၢင်ပႃး ပီႈၼွင်ႉၵဵင်းလၢဝ် ပီႈၼွင်ႉမႄႈတႅင် ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းဝဵင်းပႃႇပဝ်ႇ ပီႈၼွင်ႉမိူင်းပၢဝ်ႉ ပီႈၼွင်ႉမႄႈသူၺ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆႇတႃႈတွၼ်ႈ ဢလူဝ်းလူဝ်း လိူဝ်သေၼၼ်ႉ ပီႈၼွင်ႉႁဝ်းၶႃႈ သၢမ်ၸဵင်ႇၶမ်း ပၢတ်ႈၼႆႉ ၺႃးတေလႆႈသႅၼ်ဢဝ် ပေႃႈၸေးလေး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၵၢၼ်ႁွမ်သိမ်းငိုၼ်းၵေႃႈ ငိုၼ်းတႄႉတႄႉ တီႈပိူၼ်ႈႁုပ်ႈသိမ်းဢဝ်ဢမ်ႇလႆႈ၊ ႁွမ်သိမ်းၶမ်းၵေႃႈ သိုဝ်ႉၶမ်းတႄႉတႄႉ၊ ၶမ်းတီႈသႅင်ႇ တီႈပိူၼ်ႈဢႃႇမၶၢမ်ႇပၼ်ႁဝ်းဝႃႈ ပဵၼ်ၶမ်းတႄႉ ဢမ်ႇၸႂ်ႈၶမ်းတူႉ၊ ဢမ်ႇၸႂ်ႈဢဝ်ၸိုၼ်းမႃးၸုပ်ႉၼမ်ႉၶမ်းသေလႄႈ မႃးလႅၼ်ႈၶၢႆပၼ်ႁဝ်း။ ဢၼ်ၼႆႉၵေႃႈ သတိပႃး ပီႈၼွင်ႉတႆးႁဝ်းၼေႃႈ။ ဢမ်ႇၸႂ်ႈဝႃႈ ၵႃႈၶၼ်ပိူၼ်ႈၶၢႆယူႇ 1 ၵျၢပ်ႈၵႃႈႁိုဝ် 1 ၵျၢပ်ႈပုင်ႇတႅၵ်ႈမၼ်း 40,000 ပၢႆလႄႈ ႁဝ်းၶၢႆၼႆႉ ၶၢႆပွတ်းလဵဝ်ၵူၺ်း ၶၢႆ 20,000 ၵူၺ်း သွင်သွင်းၵူၺ်း ဢၼ်ၼၼ်ႉ မၼ်းၸႂ်ႈဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သတိၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေၶိုၼ်ႈယႂ်ႇတူဝ်ႈတွၼ်း ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ။ ဢၼ်ၼႆႉ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ ၽႄႈပဵၼ်သၢမ်ပုၼ်ႈၶႃႈ။ ပုၼ်ႈၼိုင်ႈၵေႃႈ မေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း ၶႂ်ႈလူႇၵၢပ်ႈဢၢပ်ႈ ၶဝ်ႈသွမ်းဝၼ်း ၶဝ်ႈသွမ်းၽၵ်းသွမ်း သွမ်းဝၼ်း ပၼ်ၸဝ်ႈသင်ႇၶရႁၢၼ်း လူႇၵၢပ်ႈဢၢပ်ႈၵႂႃႇထိုင် ဝိယေႇပူႇၼၢႆးႁဝ်းၶႃႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ် ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇ သြႃႇသမႃး တီႈပိူၼ်ႈမဵတ်ႉတႃႇၸွႆႈထႅမ် လူလွမ်လုမ်းလႃးလဵင်ႉႁဝ်းမႃး ၸဵမ်လဵၵ်ႉ တေႃႇပေႃးလႆႈပဵၼ်ၵူၼ်း မူၼ်းပဵၼ်ႁၢင်ႈ တေႃႇပေႃးလႆႈမႃးမီးၼႃႈႁိူၼ်းတႃယေး တေႃႇပေႃးလႆႈမႃးပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈႁူပ်ႉထူပ်းၺႃးၵၼ် ၼႂ်းပၢၼ်ၼႆႉ ယႃႇပေလိုမ်းၶႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တေဢဝ်ဝတ်ႉထုငိုၼ်းသႂ်ႇထူင်ထွင်း ႁူမ်ႈႁွမ်းပွင် ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ၵေႃႈလႆႈယူႇ တၼ်းယူႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၶႂ်ႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ပုၼ်ႈတီႈၼိုင်ႈ ပုၼ်ႈတီႈသွင် ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢၼ်လႂ်လီမေး ဢၼ်လႂ်လီႁဵတ်းႁၢင်ႈသၢင်ႈပွင် ႁိူၼ်းယေးႁဝ်းမၼ်းႁူဝ်ၼႄႇ မၼ်းယွၵ်းၼႄႇ လူတ်ႉလႃးၵႃးၶီႇႁဝ်း ၽႆးမၼ်းႁိူဝ်ႈၼႄႇ မၼ်းဢမ်ႇပေႃးၶႂ်ႈလီၼႄႇ ႁေႃႈၵႂႃႇတၢင်းလႂ် မၼ်းတေဢမ်ႇပၼ်တၢင်းလွတ်ႈလႅဝ်း လွတ်ႈၽေးလွတ်ႈလၢၼ်ႇတေႃႇႁဝ်းၼႄႇ ၵေႃႈမူၼ်ႉမႄးၶႃႈ။ ၼႂ်းႁိူၼ်းလုၵ်ႈလၢင်း ၸွင်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်းၼႄႇ ၸွင်ႇလုၵ်ႈလၢင်းလုၵ်ႈလၢၼ် လႆႈႁဵၼ်းလိၵ်ႈႁဵၼ်းလၢႆး ၸွင်ႇတေမီးပိင်ႇၺႃႇၺၢၼ်ႇၼႄႇ မေးႁဝ်းၸွင်ႇလႆႈႁဵတ်းႁၢင်ႈႁဵတ်းၽၢင်ၼႄႇ ၽူဝ်ႁဝ်းၸွင်ႇလႆႈၵိၼ်လႆႈယမ်ႉၼႄႇ ဢၼ်ၼႆႉလူဝ်ႇလူလွမ်လုမ်းလႃး ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်း ဢမ်ႇၸႂ်ႈဝႃႈလႆႈမႃးၵႃႈႁိုဝ်ၵေႃႈ ၸူဝ်းဢဝ်တႆးၵေႃႉတႆးသေႇ မႃးၵိၼ်ႁူဝ်ႁုၼ်ႉႁႃႈႁုၼ်ႉႁႃႈ ၵမ်းလိုၼ်းသုတ်းမႃး တူၵ်းယၢပ်ႇတူၵ်းၽၢၼ် တႆးၵေႃႉၵေႃႉၵေႃႈဢမ်ႇမီး ၼၼ်ႉၼေႃႈ ၼေႃႈ တႆးၵေႃႉၵိၼ်ၼႆႉ ႁႃငၢႆးၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တႆးၵေႃႉတႃႇတီႈတေၸွႆႈထႅမ်ၵၼ်ၼႄႇ ယွမ်းယၢပ်ႇၵိၼ်းတေႃႇၵၼ်ၼႄႇ ၸႃႉၸိူဝ်းၼႆႉ မၼ်းၵေႃႈမီး ၵူၺ်းၼႃႇ မၼ်းမီးဢေႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းၶႃႈ ႁွမ်သိမ်းပဵၼ်ငိုၼ်း တီႈၵႃႈၶၼ်တၢၼ်ႇၽူဝ်းမၼ်း တူၵ်းထိူင်းဢိတ်းၼိုင်ႈ ယုပ်ႈယွမ်းထိူင်းဢိတ်းၼိုင်ႈ ႁွမ်ပဵၼ်ၶမ်း ၵေႃႈႁႂ်ႈပဵၼ်ၶမ်းတႄႉတႄႉ ႁွမ်ပဵၼ်တီႈလိၼ် တီႈႁိူၼ်းတီႈယေး ၵေႃႈလႆႈ ၸိူဝ်းၸႃႉ မီးဢမ်ႇႁူႉၵႃႈလၢႆၵျၢပ်ႈ မွင်ၵေႃႉပဵၼ်ပၢၵ်ႇၵျၢပ်ႈၵၼ်ယဝ်ႉ တေႁွမ်သိမ်းဝႆႉပဵၼ်တီႈလိၼ်ၵေႃႈလႆႈ။ ၵူၺ်းၼႃႇဝႃႈ တီႈလိၼ်ၵႃႈၶၼ်တၢၼ်ႇၽူဝ်းမၼ်းၵေႃႈ ၶိုၼ်ႈယႂ်ႇယူႇ။ ၵူၺ်းၼႃႇဝႃႈ ပေႃးတေၶၢႆမၼ်းၵေႃႈ ၸႂ်ႉႁူဝ်လိူၼ်ႁူဝ်ပီမၼ်းဢိတ်းၼိုင်ႈ။ ၵူၺ်းၼႃႇ ပေႃးပဵၼ်ၶမ်းတႅင်ႇ ၶမ်းၶႅၵ်ႇ ပုင်ႁၢင်ႈပဵၼ်ဢီႈသင်ၵေႃႈယဝ်ႉ ၸႃႉၸိူဝ်းၼႆႉ ႁဝ်းလူဝ်ႇၸႂ်ႉငိုၼ်းမႃးၵေႃႈ ႁွပ်ႇဢဝ်ၶမ်းၵႂႃႇၶၢႆၼႂ်းသႅင်ႇ ၵမ်းလဵဝ်ၵေႃႈလႆႈယဝ်ႉ။ ပီႈၼွင်ႉႁဝ်းၶႃႈ ပဵၼ်ၼင်ႇၼႆၶႃႈ။ သိုဝ်ႉတီႈလိၼ်ၵေႃႈ တူၺ်းလီလီၼႃႈ ပီႈၼွင်ႉတႆးႁဝ်း တေသိုဝ်ႉဝၼ်းလႂ် တေၶၢႆဝၼ်းလႂ် တေထူမ်တေႁဵတ်းႁႅၵ်ႈဝၼ်းလႂ် တွင်ႈထၢမ်လႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ တေမွၵ်ႇလၢတ်ႈၼႄပၼ် ဝၼ်းလႂ်လီ ဝၼ်းလႂ်ထုၼ်း ဝၼ်းလႂ်မျၢတ်ႈ ဝၼ်းလႂ်မၢၼ် ဝၼ်းလႂ် တႃႇတီႈတေႁႅၵ်ႈလူင်းၼႃႈၵၢၼ်မႂ်ႇလႆႈ မီးၸေႇတၼႃႇတီႈတေသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်းၶႃႈၼေႃႈ။ တွႆႇသၢႆမၢႆၽူင်း တွင်ႈထၢမ်လႆႈ။ ဢမ်ႇၼၼ် တေပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လူတူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈလႆႈ။ မီးတင်းလိၵ်ႈတႆးလႄႈလိၵ်ႈထႆး 1 ပီ ပေႃးဢွၵ်ႇမႃးၼိုင်ႈပွၵ်ႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တပႄး ၼင်ႈပၢတ်ႈၼိုင်ႈမိုဝ်း ၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီး သီဝိၸႆးၼေႃႈ။ မိူဝ်ႈၸဝ်ႈႁဝ်းၶႃႈ တိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈ ဢွၼ်ႁူဝ်ထူဝ်းတၢင်း ႁဵတ်းဢၢင်ႈသၢင်ႈပွင် ၵၢၼ်ၵျွင်းႁွင်ႈဝတ်ႉ ႁူင်းယႃ ၸေးယူင်ႇ ႁူင်းလိၵ်ႈႁူင်းလၢႆး သဵၼ်ႈတၢင်းသၢႆတၢင်း ၶူဝ်ၶၢမ်ႈမႄႈၼမ်ႉ ဢွၼ်ႇၼမ်ႉလူင်ၵေႃႈယဝ်ႉ တင်းမူတ်းတင်းသဵင်ႈၼႆႉ ပွင်လေႃးၵၼ်ယဝ်ႉ ဢလူဝ်ႇလူဝ်ႇ ပဵၼ်ပႃႇၵဝ်ႇတီႈပုၼ်ႉၼေႃႈ။ ၼႂ်းလွၵ်းလၢႆးပိင်ႇၺႃႇၺၢၼ်ႇ ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ ၸဝ်ႈႁဝ်းလွၼ်ႉၵႂႃႇ လႆႈၽွင်းယၢမ်း 48 ပီယဝ်ႉ။ ၵႃႇယတူဝ် ၵႃႇယတၢင်းၽၢင်တူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်း ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇလႆႈႁဵတ်းၽေးၶဵၼ်ပၼ် ၽေးၶဵၼ်ဢၼ်ႇတရၢႆႇႁင်းၽႂ်လႂ်။ ၸႂ်ၽႂ်မီးတၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း တႃႇတီႈတေလူင်းဢလၢင်းသၢင်ႈပႃႇရမီႇ ၵုသူဝ်ႇၽွၼ်းလီ ၼႂ်းပၢၼ်ပဵၼ်ၵူၼ်း ၵူႈဝၼ်းတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တၵ်းတေလႆႈႁူပ်ႉထူပ်းထိုင်ၺႃးတေႃႇၵၼ် သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇၸွမ်းၵၼ် ၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉတွင်ႇသူႇ ပီႈၼွင်ႉတႆး ၵႂႃႇၵၼ်တီႈၵျွင်းပုတ်ႉထပၢတ်ႈ ၽႃၼၢမ်ၵၼ်တင်းၼမ် ၼႂ်းတၢင်းလီတီႈၼႆႈ ၼႂ်းဝၼ်းလီဝၼ်းမျၢတ်ႈတီႈၼႆႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉႁဝ်းၶႆႈ ၶႆႈၸႃႉၵႃႉ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၶႆႈၽုၵ်ႇသွမ်ႈတူၼ်ႈငိုၼ်းဝႆႉ ႁဝ်းၶႃႈၶႆႈႁဵတ်းဢၢင်ႈသၢင်ႈပွင်ဝႆႉ လူႇတူၼ်ႈငိုၼ်း လူႇၶဝ်ႈသၢၼ် သပိတ်ႈသၢင်ႈၵၢၼ်းဝႆႉ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇႁဝ်းတေလႆႈသၢင်ႈပွင် ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေလႆႈဢွၼ်ႁူဝ်ထူဝ်းတၢင်း လုၵ်ႈလၢင်းလုၵ်ႈလၢၼ် လူင်းဢလၢင်းသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်လူႇၵၢၼ်ၵၢပ်ႈ ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ပီႈၼွင်ႉႁဝ်းၶႃႈၵေႃႈ လူဝ်ႇမေႃလိူၵ်ႈ မေႃယူၺ်း မေႃတူၺ်းႁၼ်ဝႃႈ တေလူႇတီႈလႂ်ၼေႃႈ တေၵၢပ်ႈတီႈလႂ်ၼေႃႈ တေပဵၼ်ပုၼ်ႈၽွၼ်းလီ တေႃႇတၢင်းၵုသူဝ်ႇၽွၼ်းလီၼေႃႈ။ ပုင်ႇတႅၵ်ႇမၼ်းၶႃႈ မၼ်းမိူၼ်ၼင်ႇၼမ်ႉတဝ်ႈၼိုင်ႈတဝ်ႈၼႆႉ ၼမ်ႉၼိုင်ႈတဝ်ႈ ၸိူင်ႉၼင်ႇဝႃႈ ပုင်ႇတႅၵ်ႇမၼ်းတဝ်ႈၼႆႉ တၢင်းၼမ်တၢင်းဢေႇၵေႃႈ မိူၼ်ၼင်ႇၵၼ်၊ ဢယႃႇၸႃႇၼမ်ႉၵတ်ႉမၼ်းၵေႃႈ မိူၼ်ၼင်ႇၵၼ်။ ပေႃးႁဝ်းယူႇၼႂ်းႁိူၼ်းႁဝ်း တဝ်ႈၼႆႉမၼ်းၵႃႈႁိုဝ်၊ ပိူၼ်ႈၶၢႆယူႇႁိမ်းသႅင်ႇႁိူၼ်းႁဝ်း ၵႃႈႁိုဝ် 5 ပျႃး။ ပေႃးၵႂႃႇယူႇၼႂ်းသႅင်ႇ တီႈမၼ်းၶိုတ်းၵၢပ်ႈ သႅင်ႇတီႈပိူၼ်ႈၶၢႆသေႇဝဵၼ်ႇ မၼ်းတေယူႇၵႃႈႁိုဝ်၊ မၼ်းတေယူႇ 7 ပျႃးၼႄႇ 7 ဝၢတ်ႇၼႄႇ 10 ဝၢတ်ႇၼႄႇ ၸႃႉၸိူဝ်းၼႆႉ ၵႃႈၶၼ်မၼ်းတၢင်ႇပိူင်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼၼ်ႉ ပေႃးၵႂႃႇယူႇၼႂ်းသႅင်ႇယႂ်ႇသႅင်ႇလူင်ဝႃႈ ၵႂႃႇယူႇၼႂ်းႁိူဝ်းမိၼ်ပုၼ်ႉဝႃႈ ၵႂႃႇယူႇၼႂ်းဝၢင်းႁိူဝ်းမိၼ်ဝႃႈ ၼမ်ႉတဝ်ႈလဵဝ်ၵၼ်ၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၵႃႈၶၼ်မၼ်းၵေႃႈ တေပႅၵ်ႇပိူင်ႈၵၼ်ၵႂႃႇ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ပီႈၼွင်ႉတႆးႁဝ်းၵေႃႈ လူဝ်ႇမေႃလိူၵ်ႈယူၺ်း တူၺ်းႁၼ်ဝႃႈ တီႈလႂ်တေပဵၼ်ပုၼ်ႈၽွၼ်းလီ တေႃႇတႃႇၼတၢင်းလီတူဝ်ၸဝ်ႈၵဝ်ႇၼေႃႈ။ ၸဝ်ႈႁဝ်းတေမဵတ်ႉတႃႇမင်ႇၵလႃႇပၼ် ဢၵျူဝ်းၼမ်ႉတွၼ်း ဢီႈသင်တေၸွမ်းမႃးၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်း ႁႂ်ႈမေႃလိူၵ်ႈယူၺ်းဢဝ်ၶႃႈ။ မိူၼ်ၼင်ႇတေမီးပွႆးသၢင်ႇလွင်း လိူၼ် 4 လိူၼ် 5 တီႈတေထိုင်ၶၢဝ်းႁႅင်ႈၼႆႉ မၢင်ၵေႃႉၵႂႃႇၶၢႆၶမ်း ၵႂႃႇၶၢႆဢုၵ်ႉၸႃႇပိၵ်ႉၸေး ၶၢႆႁိူၼ်းယေး တႃႇတီႈတေႁဵတ်းသၢင်ႇလွင်း။ ပေႃးၶႂ်ႈတူၵ်းၽၢၼ်ၵေႃႈ ႁဵတ်းၶႃႈလႃႈ၊ ပေႃးဢမ်ႇၶႂ်ႈတူၵ်းၽၢၼ်ၵေႃႈ ယႃႇပေလႃႈလီႁဵတ်း။ လွင်ႈပွႆးသၢင်ႇလွင်း ၵွပ်ႈဢီႈသင်ထိုင်မီးပွႆးသၢင်ႇလွင်း မိူဝ်းၼႃႈတေမႃး လၢတ်ႈမွၵ်ႇၼႄဝႃႈ မၼ်းပဵၼ်ၼင်ႇႁိုဝ် တီႈၵႂႃႇတီႈမႃး ဢၵျူဝ်းၼမ်ႉတွၼ်းၽွၼ်းလီ ပွႆးသၢင်ႇလွင်း ပီႈၼွင်ႉတႆး ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆး ၽိင်ႈထုင်းတၢင်းႁၢင်ႈလီ ၵမ်ႉထွၵ်ႈတေႃႇသႃႇသၼႃႇ တႃႇတီႈတေႁႂ်ႈပဵၼ်ၼေႃႇလွင်း သိုပ်ႇသၢၼ်ဢဝ်ပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ မၼ်းပဵၼ်ၼင်ႇႁိုဝ် ထွမ်ႇယိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းႁဵတ်းၵၢၼ်လီ ၵွင်းမူးၵုသူဝ်ႇၼႆႉၶႃႈ မွင်ၵေႃႉ မွင်တီႈမွင်တၢင်း ပေႃးၶၢဝ်းႁႅင်ႈၼင်ႇၼႆ ၵႂႃႇၺႃး တေဝႃႈၸဝ်ႈသၢင်ႇၸဝ်ႈၸၢင်းတႄႉၵေႃႈဢမ်ႇၸႂ်ႈ ဢမ်ႇတႄႉၵေႃႈဢမ်ႇၸႂ်ႈ မွင်ပွၵ်ႈၼႆႉ ပႆယူႇၸွမ်းသဵၼ်ႈတၢင်းသၢႆတၢင်းၸွမ်းၵိဝ်ႇ ယွၼ်းလူႇၶၢမ်ႇၼၼ်ႉ ယွၼ်းလူႇၶၢမ်ႇၼႆႉ ၵမ်းယွၼ်းၵိၼ်ၼမ်ႉ ၵမ်းယွၼ်းငိုၼ်း ၸႃႉၸိူဝ်းၼႆႉ ပီႈၼွင်ႉတႆးႁဝ်းၵေႃႈ လူဝ်ႇမေႃတူၺ်းဢဝ် မိူၼ်ၼင်ႇၼမ်ႉၼိုင်ႈတဝ်ႈ တီႈၶႃႈလႆႈလၢတ်ႈၼႄပၼ်မိူဝ်ႈၵႆႈ လူႇတေလူႇၵၢပ်ႈဢၢပ်ႈတီႈလႂ်ၼေႃႈ။ တီႈႁဝ်းလူႇၵၢပ်ႈဢၢပ်ႈၼႆႉ ၸွင်ႇပိူၼ်ႈမီးၽြႃးတြႃးသင်ႇၶႃႇ ၸွင်ႇပိူၼ်ႈမီးတၢင်းမဵတ်ႉတႃႇတေႃႇၵူၼ်းၼေႃႈ တေႃႇတၵႃႇၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၼေႃႈ။ ပီႈၼွင်ႉတႆးႁဝ်းဝူၼ်ႉဢဝ် ပီႈၼွင်ႉႁဝ်းၶႃႈ မွင်တီႈမွင်တၢင်းၵေႃႈ မိူၼ်ၼင်ႇဝႃႈ လီဝူၺ်ႇလီၸင်းလီၸၢၼ်တေႃႇပီႈၼွင်ႉတႆးႁဝ်း ဢမ်ႇမီးတၢင်းမဵတ်ႉတႃႇဢီးလူတေႃႇပီႈၼွင်ႉတႆးႁဝ်း ႁဝ်းၵေႃႈႁၼ်ၵၼ်ယူႇ ဢမ်ႇလႆႈဝႃႈႁင်းၽႂ်လႂ် ၵူၺ်းၼႃႇဝႃႈ ႁႂ်ႈပီႈၼွင်ႉတႆးႁဝ်း မေႃလိူၵ်ႈယူၺ်းတူၺ်းဢဝ် ဢဝ်တၢင်းသတ်ႉထႃႇသေလႄႈ ၶႅၼ်းတေႃႈႁႂ်ႈဢဝ်တၢင်းပိင်ႇၺႃႇၺၢၼ်ႇ ပရိယတ်ႉတိသႃႇသၼႃႇ ဢွၼ်ႁူဝ်ထူဝ်းတၢင်းပႃး လူင်းဢလၢင်းသၢင်ႈပႃႇရမီႇၵေႃႈ လိူၵ်ႈယူၺ်းတူၺ်းႁၼ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉပဵၼ်ဝၼ်းတၼင်းလႃး ဝၼ်းၸၼ်ထီႉ 17 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 5 ၶမ်ႈ လိူၼ် 3 ပဵၼ်လိူၼ်ၵိၵ်ႈ ပေႃးလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူး ဝၼ်းပုတ်ႉထီႉ 26 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 14 ၶမ်ႈ တေလႆႈလပ်း 14 ၶမ်ႈ ၵွပ်ႈပိူဝ်ႈဝႃႈ ပဵၼ်လိူၼ်ၵိၵ်ႈလပ်းၵူပ်ႉ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇၶဵဝ် ၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႉ လူဝ်ႇလူဝ်ႇ ၽူဝ်လႄႈမေး မေးလႄႈၽူဝ် ၶိင်းသထေး ၼၢႆးသထေး တင်းၽူဝ်တင်းမေး တေလႆႈတႆႈပႅတ်ႈၵၼ် ၵူႈဝၼ်းလိူၼ်လပ်း ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတႆႈၵႅတ်ႇၶႄဢွၼ်တၢင်းလူး ဢမ်ႇႁႂ်ႈယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇမႃး ယႃႉတဝ်ႈၵဝ်းတေႃႇၵႃႇယ တူဝ်ၶိင်းတင်းယိင်းလႄႈၸၢႆး တင်းၽူဝ်တင်းမေး တင်းႁိူၼ်းတင်းယေး ၸဵမ်ဢၼ်ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ပိူၼ်ႈၵေႃႈတႆႈပႅတ်ႈၵၼ် ၵူႈဝၼ်းလိူၼ်လပ်း ၼေႃႈၼေႃႈ တႆႈပႅတ်ႈၵၼ် ဝၼ်းပွၵ်ႈတေႃႇႁူး ဝၼ်းပုတ်ႉထီႉ 26 ပေႃးယဵပ်ႇယၢင်ႈၶဝ်ႈၵႂႃႇ ၵျႃႇသပတေး ဝၼ်းၽတ်းထီႉ 27 ၵေႃႈပွင်ႇဝႃႈ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 4 မႂ်ႇ ၶိုၼ်ႈ 1 ၶမ်ႈ ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 3 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီ တေၸႃႉႁဵတ်းႁႅင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃး မိူၼ်ၼင်ႇမိူဝ်ႈၼႆႉ တေလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈပႅတ်ႈ တႆႈဢဝ်ၵၼ် ယဝ်ႉၵေႃႈ ပၢႆဢမ်ႇပေႃး တေလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် မိူဝ်ႈၼႆႉ ဢၼုမေႃးတၼႃႇ သႃႇထုၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃးပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃးပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉ တႅပ်းမႆႉ သိုဝ်ႉမႆႉ မႆႉတူင် မႆႉၶွၼ် မႆႉပႅၼ်ႈ မႆႉၽၵ်း မႆႉႁူဝ်ႉ မႆႉသဝ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မႃႉ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉမႃႉမႃလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႇလူင်းၼႃႈၵၢၼ်မႂ်ႇပႃး ဝၼ်းမိူဝ်ႈၼႆႉ။ ၸိူဝ်းၸႃႉၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၶႅၼ်းတေႃႈၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈလႆႈ မၢင်ၵေႃႉ မီးတၢင်းၼႃႈလူႇ မီးတၢင်းဢယေးယႂ်ႇ မီးတၢင်းၽင်ႉၼႅတ်ႈ ႁဝ်းၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ လူဝ်ႇဢွၵ်ႇတႃးပႆတၢင်းၵႆ လူဝ်ႇတႆႈႁႃၵၢၼ်ႁႃငၢၼ်း တႃႇဝုၼ်ႇပုၼ်ႈၽွၼ်း တေႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ပူႇၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈလႆႈ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 18 ဝၼ်းၵျႃႇသပတေး ဝၼ်းၽတ်းတီႈ 20 ဝၼ်းၸၼေႇ ဝၼ်းသဝ်တီႈ 22 ဝၼ်းၸၼေႇ ဝၼ်းသဝ်တီႈ 22 ယဝ်ႉၵေႃႈ ပုၼ်ႉဢဝ် ပီႈၼွင်ႉႁဝ်းၶႃႈၼေႃႈ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 25 ဝၼ်းၽိတ်ႉ ၸိူဝ်းၸႃႉတေတႆႈႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး လိူၼ် 3 ဝၼ်းႁူဝ်ၶဝ်ႈ ဝၼ်းဝၢႆႇၶဝ်ႈ သိုဝ်ႈတၢင်းဝၼ်းဢင်ႇၵႃႇ ဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢင်ႇၵႃႇတီႈ 18 လႄႈ ဢင်ႇၵႃႇတီႈ 25 တေပဵၼ်ဝၼ်းႁူဝ်ၶဝ်ႈ မိူဝ်ႈၽုၵ်ႈပဵၼ် 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတေတေၸႃႉ ဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း ဢဝ်ငိုၼ်းၶမ်းသႂ်ႇဝႆႉၼႂ်းတူႈၼႂ်းတိုၵ်း ၵူဝ်းၵႂၢႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇၶႃႈ။ မီးယဝ်ႉၼင်ႇႁိုဝ်တေမီးထႅင်ႈ လီယဝ်ႉၼင်ႇႁိုဝ်တေလီထႅင်ႈ ထုၵ်ႇယဝ်ႉၼင်ႇႁိုဝ်တေထုၵ်ႇထႅင်ႈ ၼင်ႇႁိုဝ်ႁူဝ်တေဢမ်ႇလႆႈႁိူတ်ႇ ႁၢင်တေဢမ်ႇလႆႈႁႅင်ႈ ၼင်ႇႁိုဝ်မီးယဝ်ႉတေမီးထႅင်ႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢၼ်ႁဝ်းမဝ်ႇၵႃႈ ၵျိူဝ်းၸႃး ႁဵတ်းဢၢင်ႈသၢင်ႈပွင်ဝႆႉ တႃႇလုၵ်ႈလၢင်း လုၵ်ႈလၢၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းထုၼ်း ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈပူႇၸေႃႇ ၽိတ်ႈပၢင်းၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်သုင်းသွင်ႇလၵ်းသွင်ႇ သြႃႇသမႃးၸဝ်ႈႁဝ်းၶႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ပုၵ်ႈၸေႃႇၵူဝ်းၵႆႇ ပေႃးပဵၼ်တီႈၵျွင်း ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉတၢင်းၸွမ်တွင်း မီးႁဵတ်းတီႈၼေႃႈ တီႈယၢမ်ႈဢဝ်ၵႂႃႇဝႆႉတီႈၵျွင်း ၵေႃႈဢမ်ႇလႆႈဢဝ်ၵႂႃႇဝႆႉပၼ်ဢေႃႈၶႃႈ၊ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႇ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈထၢႆႇဢေႇၵသၢၼ် ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ သႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်းၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ မိူဝ်ႈလဵဝ်ၵႂႃႇၸမ်ဢိတ်းၼိုင်ႈၼေႃႈ ၸမ်ၵဵတ်ႉၵႃးၶွင်မႄႈတႅင်ပႃးၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ၵႂႃႇတီႈႁိမ်းၵၢတ်ႇမႄႈမႃးလႆး ၵႂႃႇတီႈသႅင်ႇ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ တီႈပိူၼ်ႈဢဝ်လူတ်ႉလႃႈၵႃးၶီႇ မႃးဢၢပ်ႇၼမ်ႉၼၼ်ႉ ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇတီႈၼႂ်းသႅင်ႇ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆး ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢႃးၵူဝ်း ပီႈၼွင်ႉႁဝ်း မႃးပုၵ်ႈၸေႃႇၵူဝ်းၵႆႇ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉၶျႆးပြႃးၵၢၼ် မိူင်းၽၢင်ၶႃႈ ႁူမ်ႁွမ်းပွင်ဝႆႉယဝ်ႉ ပေႃႈၸေးလေး သႃႇထု ဢၼုမေႃးတၼႃႇၶႃႈ။ မိူဝ်ႈဝႃးၼႆႉၵေႃႈ လႆႈထႅင်ႈဢေႃႈ ပေႃႈၸေးလေး ၵူၺ်းၼႃႇ လႆႈ 30,000 ပၢႆၵူၺ်းၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉၶျႆးပြႃးၵၢၼ် မိူင်းၽၢင် ဢၼ်ၼႆႉ ပုၵ်ႈၸေႃႇၵူဝ်းၵႆႇမႃး လႆႈ 7 ပီ ပီၼႆႉဢေႃႈ ပေႃႈၸေးလေး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ လႄႈလႂ်ပၢတ်ႈလႂ် ပိူၼ်ႈၵေႃႈၵႂႃႇၽိတ်းတၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ႁဵတ်းႁႂ်ႈပိူၼ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၼႂ်းၸၢတ်ႈပၢၼ်ၵူၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ မိူဝ်ႈလဵဝ်ၵေႃႈ ပဵၼ်ဢၼ်သုၶၶျၢမ်းသႃႇ သႃႇယႃႇသိူဝ်းၸႂ် ပၢႆဢမ်ႇပေႃး ပိူၼ်ႈမေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇၶွင်ပိူၼ်ႈ ၽူဝ်မေးႁၵ်ႉၵၼ်ပႅင်းၵၼ် ၸူမ်းသိူဝ်းၼႃႇ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ၶွင်တႄႉတႄႉ တီႈၼမ်ႉမေႃႇသၢဝ်းဝႃး ႁူမ်ႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး ယူႇတၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၶႃႈ ဝၼ်းဢင်းၵႃး ဝၼ်းၵၢၼ်းတီႈ 18 လႆႈလီၼႃႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 22 လႆႈလီၼႃႇၶႃႈ။ ၵူၺ်းၼႃႇဝႃႈ ၵျႃႇသပတေး ဝၼ်းၽတ်းတီႈ 20 ၼၼ်ႉ ဢမ်ႇလီလဵင်ႉၶႃႈ။ ၵွပ်ႈသင်လႃႇ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 3 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ပိူၼ်ႈလႄႇၵၼ် လဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ မူင်ႈပွၵ်ႉ သၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်သၢမ်ပူ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင် ၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၼၼ်ႉၶႃႈ။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်ၵၼ်ၶႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈ တီႈငဝ်းၶၢဝ်းၼႃႇလီႇ ၵွင်းမွင်းယၢမ်းမႃး ႁူပ်ႉထူပ်းၺႃးၵေႃႈ ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽႃႉလင်ဝဵင်းပၢင်လူင် မေႃၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်းတႆးႁဝ်းၶႃႈ။ ယဝ်ႉၵေႃႈ လေႃႇမုၼ်တူၼ်ၸႂ်ပၼ် သဵင်ၵွင်မွင်းတႆးမဝ်ၵႃး ၵဵဝ်ႇၸႃး လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်း မႄႈထဝ်ႈၼၢင်းၼၢင်း ၵူၼ်းၸႂ်ၼမ်ၶႃႈ။ ၵမ်းၼႆႉၵေႃႈ ၶမ်းဢွၼ်ႇၸႂ်ၼမ်ၶႃႈ တီႈတုၵ်းယွၼ်းၵၼ်မႃး ၼမ်ႉၵႂၢမ်းၶွင်ၸၢႆးၶုၼ်သႃႇဢွင်ႇ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆ သျႄးပၼ် ၸႃႇၵႃႉ ၸႅၵ်ႇမႅင်ႇၽႄ မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ထွမ်ႇယိၼ်းၸွမ်းၵၼ်သေလႄႈ ၶႃႈယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႈၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လႆႈမႂ်ႇၼၢင်း ယၢၼ်ၵႆႁိုင်ယဝ်ႉ မႃးႁူဝ်ၸႂ်လႆႈၸိုဝ်ႈ ၸွၵ်ႇဢဝ်ၼမ်ႉတႃ ယွႆႈယွတ်ႈၸွမ်းၵႅမ်ႈ ၸႂ်ၵမ်းယႂ်ႇ ႁူဝ်ၸႂ်လဵဝ်ၵၼ် ဢႃႇ ပဵၼ်မႂ်ႇၼၢင်း တီႈၸႂ်ၵွပ်ႈမႂ်ႇ မႃးႁူဝ်ၸႂ်ၸၢႆးပီႈ ဢမ်ႇႁၼ်ၼၼ်ႉၶၢင်ႈ ပီႈဢွၵ်ႇယၢၼ်ၵႆ တႃႇတေလိုမ်းပႅတ်ႈ ႁူဝ်ၸႂ်လဵဝ်ၵၼ်။ ဢူဝ်း ယႃႇပေၼေႃး ပေမၵ်းၶေႃးၶူဝ်း မႂ်ႇၼၢင်းႁဵတ်းႁႂ်ႈပီႈ မိူဝ်ႈၼၼ်ႉႁဝ်းဢမ်ႇလိုမ်း မႂ်ႇၼၢင်းၸႂ်ၼၢင်း ဢေႃႈ ၸၢႆးႁူႉယဝ်ႉယၢမ်းလဵဝ် ယႃႇမၼ်းယႃႇ ၵူဝ်ၸႂ်ၼမ် မိူၼ်ၼွင်ၶမ်းၼၼ်ႉၼႃႇ။ ၸွပ်ႇလႆႈၸႅတ်ႈၼႅၼ်ႈ တီႈဢမ်ႇယုမ်ႇယဝ်ႉ တႃႇတေလိုမ်းပႅတ်ႈ ၶမ်းဢွၼ်ႇၸႂ်ၼႃႇ။ ဢူဝ်း ယႃႇပေၼေႃး ပေမၵ်းၶေႃးၶူဝ်း မႂ်ႇၼၢင်းႁဵတ်းႁႂ်ႈပီႈ မိူဝ်ႈၼၼ်ႉႁဝ်းဢမ်ႇယုမ်ႇ မႂ်ႇၼၢင်းၸႂ်ၼၢင်း ဢေႃႈ ၸၢႆးႁူႉယဝ်ႉယၢမ်းလဵဝ် ယႃႇႁႂ်ႈမၼ်းယႃႇ မႃးၽူႈၸႂ်ၼမ် မိူၼ်ၼွင်ၶမ်းၼၼ်ႉၼႃႇ။ ၸွပ်ႇလႆႈၸႅတ်ႈလႅၼ်ႈ တီႈဢမ်ႇယုမ်ႇယဝ်ႉ တႃႇတေလိုမ်းပႅတ်ႈ ၶမ်းဢွၼ်ႇၸႂ်ၼႃႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸႂ်ၼမ် ၸႂ်ၵူၼ်းမၼ်းၵေႃႈ မီးသဵၼ်ႈလဵဝ် မၢၵ်ႇႁူဝ်ၸႂ်ၵေႃႈ မီးႁူၺ်ႇလဵဝ် ၵူၺ်းၼႃႇဝႃႈ ပေႃးဢဝ်တင်း ၵဵဝ်ႇလူၺ်ႈလွင်ႈ ဢေႃးဝႃႇတတြႃး ၵဵဝ်ႇၸႃႇမႃႇၵႅတ်ႇလႅၼ် လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ၶွင်ၵူၼ်းလႆႈ ၵေႃႈမီးၶႃႈ တႃႇတီႈတေၸဝ်ႈၸူႉၸႂ်ၼမ် ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈၼွင်ႉၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးမဝ်ႇၵႃး ၵဵဝ်ႇၸႃႇမွၵ်ႇလၢတ်ႈပၼ် ႁႂ်ႈလႆႈသၢင်ႈပႃးပႃႇရမီႇ တႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တႃႇၼတၢင်းလီ ၵွင်းမူးၵုသူဝ်ႇ ၸွမ်းၵၼ်ၶႃႈ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈမီး ႁႂ်ႈမူႇ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယု ၵုင်ႇမုၼ်ၵႃႇထႃႇ သြႃႇသမႃး တီႈယူႇၼႂ်းလႅမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃးထွၵ်ႇမျွၵ်ႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈမီးငိုၼ်းမီးၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီးသေလႄႈ ႁူဝ် ယႃႇပေလႆႈႁိူတ်ႇႁၢင် ယႃႇပေလႆႈႁႅင်ႈ တႃႇၼတၢင်းလီ ထပ်ႈထႅင်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေးၼၢႆးသထေး ၽူဝ်မေးႁၵ်ႉၵၼ်ပႅင်းၵၼ် မဵတ်ႉတႃႇဢီးလူတေႃႇၵၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ယႃႇပေလႆႈတိုဝ်ႉတၼ်းဝႃႈယၢပ်ႇဝႃႈယၢပ်ႇ ယႃႇပေလႆႈတၢပ်ႈၵႂႃႇၵူႈသမ်ႇၵူႈလွင်ႈ ႁႂ်ႈပီႈၼွင်ႉႁဝ်းၶႃႈ ပွင်ႇၸႅင်ႈလႅင်းလွင်ႈ ဢေႃးဝႃႇတတြႃး ၵဵဝ်ႇၸႃႇၼၼ်ႉၵေႃႈ ပဵၼ်ပုၼ်ႈၽွၼ်းလီ တႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး ၸိူဝ်ႉၶိူဝ်းတႆးၵႂႃႇၼႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းသႅင်ဢူး တၢင်းႁေႃတၢင်းႁိူၼ်းတဵင်တၢင်းယေး ပီႈၼွင်ႉၸႃႇတိတၢင်းတုင်ပူင်း ဢႃးလူဝ်း ၵူၼ်းတုင်ပူင်းၼႆႉ ႁၢင်ႈလီၵၼ်ၼႃႇ လဝ်ႈၵၼ်ထူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး သွင်ၶၼ်ႇသၢဝ်းဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ဝၼ်းဝူင်းၵူတ်ႉမီးလဵတ်ႈ ႁူမ်ႈလူၺ်ႈၼႃႈႁိူၼ်းတႃယေး။ ဢေႃႈ ဢၼ်ၼႆႉ ပီႈၼွင်ႉထႆးၶႃႈယူႇၼႆႉၼေႃႈ ယူႇၼင်ႇပၢတ်ႈႁိူၼ်း 176 ယူႇသဵၼ်ႈတၢင်းထိပ်ႉၽၼဵတ်ႉ ဢိူင်ႇႁႃႇယႃး တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ ၸႄႈတွၼ်ႈၵဵင်းမႆႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 205 ၶၼ်ႇ 3 ပျႃး 253 ဝၢတ်ႇ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼႃႈႁိူၼ်းတႃယေး ၶွင်မႄႈထဝ်ႈပုၼ်ႉ ယူႇတၢင်းလၵ်းပၼ်း ဢေႃႈ လၵ်းပၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 6 ၶၼ်ႇ 9 ပျႃး 69 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ လူဝ်ႇလူဝ်ႇ ပိူၼ်ႈတႅမ်ႈလိၵ်ႈပွတ်းဢွၵ်ႇမႃးၸွမ်း မိူၼ်ၼင်ႇလိၵ်ႈၶဵဝ်ၼႆႉ ၸူမ်းတႄႉတႄႉၶႃႈ။ တႃႇၼတၢင်းလီ ၸၢႆးဢွင်ႇၶမ်း ၼၢင်းယုင်ႇ ႁူမ်ႈလူၺ်ႈလုၵ်ႈၸၢႆး ၸိုဝ်ႈဝႃႈ ၸၢႆးသႅင်ဝၼ်း ပီႈၼွင်ႉတၢင်းပႃႇငႄႉ တႃႇပီႈၼွင်ႉတၢင်းပႃႇငႄႉ တူင်ႇဝဵင်း ၸႄႈဝဵင်းမႄႈဢွၼ် ၸႄႈတွၼ်ႈၵဵင်းမႆႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 106 ၶၼ်ႇ 160 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ မႄႈထဝ်ႈၽွင် ယဝ်ႉၵေႃႈ ဢေးၼွၼ်း ၼၢင်းၼွၼ်းၼေႃႈ ဢေးၼွၼ်းၵေႃႈ ၼၢင်းၼွၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႃႇတိတၢင်းမိူင်းၵိုင် မိူဝ်ႈလဵဝ် ပိူၼ်ႈယူႇတၢင်းမိူင်းထႆး ပီႈၼွင်ႉယူႇတၢင်းပႃႇငႄႉ မႄႈဢွၼ် မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈဢေႃႈ။ ၸၢႆးဢွင်ႇလႃႉ ၼၢင်းၵဵင်ႇၶမ်း ႁူမ်ႈလူၺ်ႈလုၵ်ႈလၢင်း ၸၢႆးၼုမ်ႇၶိူဝ်း ၸၢႆးသူၺ်ႇႁၢၼ် လူႇတၢၼ်းဝတ်ႉထုငိုၼ်း တႃႇ 200 ဝၢတ်ႇ ယဝ်ႉၵေႃႈ ၸၢႆးဢွင်ႇလႃႉလႄႈ လူႇတၢၼ်းဢၼ်ၼႆႉ တႃႇၽူႈႁဵတ်းဝူတ်ႉႁဵတ်းၵၢမ်ႇ ၵေႃႉႁဵတ်းဝူတ်ႉႁဵတ်းၵၢမ်ႇ ဝတ်ႉထုငိုၼ်းထႅင်ႈ 6 ၶၼ်ႇ 60 ဝၢတ်ႇ ပွင်လွၵ်းၵၼ် ၼႂ်းထူင်ထွင်ႈၼႆႉၵေႃႈ ပဵၼ် 206 ၶၼ်ႇ 260 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉတၢင်းလွႆယၢဝ်း ပီႈၼွင်ႉတၢင်းသၼ်ၵမ်ပႅင် ဢၼုမေႃးတၼႃႇ သႃႇထုၶႃႈ။ 206 ၶၼ်ႇ 260 ဝၢတ်ႇ သႃႇထု ဢၼုမေႃးတၼႃႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆၶႃႈ ၼႃႇမႃႉၸိုဝ်ႈသဵင် လႆမႃးၼွင်ႉမႃးၶႃႈ ႁူမ်ႈႁွမ်းပွင်တၼ်းၶိုတ်းယူႇၼေႃႈ။ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ တေမႃးလူႇၽတ်းႁေႃး ဢၼုမေႃးတၼႃႇ သႃႇထုပၼ် ပီႈၼွင်ႉတၢင်းမႄႈသၢႆ ၵဵင်းႁၢႆးပႃး မႄႈသၢႆ တႃႈၶီႈလဵၵ်း ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၢၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလိၵ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႈ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႈၵီႉ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵႃႇၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈၵေႃႈ မႃးၵၼ်ပဵၼ်တွႆႇ တူၺ်းလူး ဢေႃႈလူဝ်းလူဝ်း ပိူၼ်ႈမတ်ႉၵိုၵ်းမႃးပဵၼ်မူႇၸုမ်းလဵဝ်ၵၼ် ထိုင်ပေႃးၸရေးပၢၼ်ၵဝ်ႇ ထိုင်ယဝ်ႉၶႃႈ။ ဢၼ်ၼႆႉၵေႃႈ တႃႇၼတၢင်းလီ ၵွင်မူးၵုသူဝ်ႇ ၸိုဝ်ႈဝႃႈ ၼၢင်းတီး ဢၼ်ၼႆႉ လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸႃႇ ၸဝ်ႈတၵႃႇ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၶဝ်ႈမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇႁဝ်းၶႃႈ ၸၢႆးတီးလႄႈ ၼၢင်းႁွမ်ၶႃႈ ယဝ်ႉၵေႃႈ လုၵ်ႈၼွင်ႉဢေးၶႃႈ ယဝ်ႉၵေႃႈ ၸၢႆးမိၵ်ႉၶႃႈ ၸၢႆးမိၵ်ႉၼႆၶႃႈယဝ်ႉၼေႃႈ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် လႆႈပွင်ၵၢၼ်လီ ၵွင်မူးၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ဝုတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇၶႃႈ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈလုၵ်ႈ ႁဝ်းပေႃႈလုၵ်ႈဢေႃႈ ပေႃႈၸေးလေး မီးၸၢႆးဢွင်ႇပႃႉလႄႈ ၼၢင်းၸွမ်ၽူၺ်း တႃႇၼတၢင်းလီ ၵွင်မူးၵုသူဝ်ႇ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ 20,000 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၼၢင်းႁွမ် ယဝ်ႉၵေႃႈ ၼၢင်းထုၼ်း လူႇတၢၼ်းပၼ် ၵေႃႉတီႈပဵၼ် ၸၢႆးမွင်ႇဢေး တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တႃႇဝုတ်ႉထုငိုၼ်းထႅင်ႈ 6,060 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတၢင်းၵဵင်းမႆႇ တႃႇၼတၢင်းလီ ၵွင်မူးၵုသူဝ်ႇၶႃႈ ၸိုဝ်ႈဝႃႈ ၸၢႆးဢွင်ႇၸိင်ႇလႄႈ ၼၢင်းၶမ်းလဵၵ်ႉ လူႇတၢၼ်းႁဵတ်းဢၢင်ႈသၢင်ႈပွင်ဝႆႉ ၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပီၼႆႉၸၢတ်ႈၼႆႉ ႁဵတ်းဝႆႉထႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၵူႈၸဝ်ႈၵူႈပႃး။ ဢၼ်ၼႆႉၵေႃႈ ပဵၼ်ဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်ထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ပၢၼ်ပဵၼ်ၵူၼ်း ၶႂ်ႈသၢင်ႈပႃႇရမီႇဝႆႉၸွမ်းၵၼ် ၵေႃႈတၼ်းၶိုတ်းယူႇၶႃႈ။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈတေလႆႈၸၵ်းၸႃႇ ၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ ႁပ်ႉၶၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီ ၽႂ်လႂ်ၵေႃႈ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၵဵဝ်ႇၺႃး ၽႂ်လႂ်မီးတၢင်းၵဵဝ်ႇၸႃးၵေႃႉၼၼ်ႉၵေႃႈတေလႆႈၵဵဝ်ႇဢွင်ႇ ၽႂ်လႂ်မီးသႅင်ၽႆး ဢေႃးဝႃႇတတြႃး သဵတ်ႈၸႃႇတြႃး မဵတ်ႉတႃႇတြႃး ထွင်ႇပိူင်းပၼ်သဵၼ်ႈတၢင်း ၼႂ်းၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းၵေႃႈတေမီးတၢင်းသဵၼ်ႈတၢင်းပႆ တီႈမၼ်းႁိူင်းပိူင်းသႂ်ၵႂႃႇၼႃႈ ပၢၼ်ပဵၼ်ၵူၼ်းႁဝ်းၶႃႈ တေလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဢမ်ႇတုၵ်ႉၶယၢပ်ႇၵိၼ်းၼႆၵေႃႈ ၵွပ်ႈပိူဝ်ႈၵုသူဝ်ႇလႄႈ ဢၵုသူဝ်ႇၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႈ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉဢေႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇတီႈသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် သႅင်ႇထွပ်ႉပႃႇပိူဝ်ႇ ႁိမ်းၵၢတ်ႇမႄႈမႃးလႆး သႅင်ႇပိူၼ်ႈၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇမႃးဢၢပ်ႇၼမ်ႉ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 18 ၼႂ်းလိူၼ်ႁူဝ်တီႈသွင် ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်သၢမ်လွင်ႈ 6 ၶမ်ႈ၊ 6 ၶမ်ႈၶီ ႁိူဝ်းၶမ်ႈၵႂႃႇ ၵႃႈပဵၼ်ဝၼ်းလီ ဝၼ်းၵျႃႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု ပီၼၵႃး တိုၵ်ႉပဵၼ်ပီငူးယႂ်ႇယူႇၶႃႈ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၵျွင်းဝတ်ႉၽြႃးသိင်ၵႄႈၵၢင်ၶုမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ဝၼ်းဢင်ႇၵႃႇၶိူဝ်းတႆး ဢမ်ႇလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်းတႃယေး ႁပ်ႉလုၵ်ႈၵိၼ်ၸၢင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈမဝ်ႇၵႃး ပၢႆဢမ်ႇပေႃး ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်းထႅင်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တေသုတ်ႇမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပႆႇလီၶႃႈ။ လွင်ႈၼႆႉလီငိူင်ႉဝႄႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ၸႃႉၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မိူင်းတႆးပွတ်းႁွင်ႇ ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးတီႈသႅင်ႇၵုင်ႇပေႃႈမႄႈ တီႈၼွင်ၽႃၶႃႈ။ သႅင်ႇၵုင်ႇပေႃႈမႄႈ ယူႇတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ ၼင်ႇပၢတ်ႈၵူပ်ႉ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ ပၢႆဢမ်ႇပေႃးၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ထိယၢမ်း ယၢမ်းတေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇ လွင်ႈၼႆႉ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသူႇၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ ၵုင်ႇယႂ်ႇ ၼႂ်းဝၼ်းမိူဝ်ႈၽုၵ်ႈ သူးတွင်းတိူင်ႇၵုင်ႇမုၼ် ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ သၢႆၶူၼ်ႁူဝ်လႆႈ ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈ သိုဝ်ႉတၢင်ႇမဵဝ်းလႆႈ ငိူင်ႉဝႄႈၶိူင်ႈၸၢၵ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ ဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်းၼႆႉ ၸႃႉၸိူဝ်းၼႆႉ ၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈ ဝၼ်းဝၢႆးၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇထၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူႈၵၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းပုၼ်ႈၽွၼ်း မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁဵတ်းတေႃႇၵေႃႇမၼ်ႈ သၢင်ႈတၼ်းယၼ်ၶိုၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ႁၼ် ႁူပ်ႉႁၼ်ၵူႈၵေႃႉၶိုၼ်းတေယၢမ်း။